မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ သေ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 27 လိူၼ်ထူၼ်ႈထီႉ 7 ပီ 2023 ၼႆၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉ သေ ႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းသွင်ႁူဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇငၢဝ်း တီႈဢၼ်လီတူၵ်းဢူၵ်းတူၵ်းၸႂ်လႄႈ တုမ်ႉယွၼ်ႈႁူဝ်ၸႂ်ဝႆႉၼႆၶႃႈၼႆႉၼႃႇ။ ႁဝ်းၶႃႈမႃးထွမ်ႇတူၺ်း ပဵၼ်တွၼ်ႈပဵၼ်တွၼ်ႈၶႃႈ။ ဢွၼ်တၢင်းတီႈႁဝ်းၶႃႈတေမႃးထွမ်ႇၶၢဝ်ႇႁူဝ်ၼႆႉၼႆႉ ႁဝ်းၶႃႈဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းဝႃႈၸိူင်ႉၼင်ႇၼႆၶႃႈ။ ဢၼ်ၼႆႉၵေႃႈ ၶွင်ႇသီႇသိုၵ်းမၢၼ်ႈ ႁဵတ်းပၢႆႉဝွၵ်ႈသၢၼ်ၶတ်း မိူင်းဝၼ်းတူၵ်းလႄႈ ၸုမ်းလုၵ်ႉၽိုၼ်ႉၼႆၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈၶႃႈၼေႃႈ တႅမ်ႈဝွၵ်ႈသၢၼ်ၶတ်း မိူင်းဝၼ်းတူၵ်းလႄႈ ၸုမ်းလုၵ်ႉၽိုၼ်ႉ ၶွင်ႇသီႇသိုၵ်းမၢၼ်ႈသေ ႁဵတ်းပဵၼ်ပၢႆႉယဝ်ႉၶႃႈ တိတ်းႁွႆႈဝႆႉ ၸွမ်းလုမ်း ၸွမ်းႁူင်းႁဵၼ်းၸိူဝ်းၼႆႉ ဝႃႈၼႆၶႃႈဢေႃႈ။ ပၢႆႉဝွၵ်ႈပိုၼ်ၽႄႈဝႃႇတႃႉၼႆႉၼႆ ၸဝ်ႈပၢႆၵမ်ၵေႃႉတႅမ်ႈ ပဵၼ်ၶႁၢပ်ႇၵၢၼ် ၶုၼ်ဝိၼ်းၼွႆႇ ၾၢႆႇပႃႇမႆႉၶႃႈ ၽူႈၵမ်ႉထႅမ်သိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်းၼၼ်ႉ တႅင်ႇတႅမ်ႈသႂ်ႇႁူဝ်ၶေႃႈဝႆႉၼႆၶႃႈဢေႃႈ။ တီႈပွင်ႇဝႃႈ ႁႂ်ႈမေႃတူၺ်းႁၼ်ၼႆၶႃႈဝႃႈၼႃႇ ႁႂ်ႈမေႃတူၺ်းႁၼ်ၼႆသေ ဢဝ်တိတ်းႁွႆႈဝႆႉ ၸွမ်းၽႃႁူင်းႁဵၼ်းလႄႈ ၸွမ်းလုမ်းၼႂ်းၼေႇပျီႇတေႃႇ ၸိူဝ်းၼႆႉ ဝႃႈၼႆၶႃႈ။ ၵူၼ်းဢၼ်လႆႈၵႂႃႇႁၼ်ပၢႆႉၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ ၶိတ်ႉထိတ်ႉမီႇတီႇယႃႇဝႃႈ ၶဝ်ႁဵတ်းပၢႆႉယႂ်ႇယႂ်ႇႁႅဝ်ၵေႃႈ ႁွႆႈဝႆႉၸွမ်းႁူင်းႁဵၼ်း ၸွမ်းလုမ်းၸိူဝ်းၼႆႉၶႃႈဢေႃႈ။ ၶဝ်ပိုၼ်ၽႄႈဝႃႇတႃႉၶဝ်ဝႆႉၶႃႈ။ ၼႂ်းဝွၵ်ႈၼၼ်ႉ တၢင်ႇတၢင်းၽိတ်းဝႆႉပႃး ဢၼ်ပဵၼ် ၼႂ်းဝွၵ်ႈၼၼ်ႉၶႃႈၼေႃႈ တၢင်ႇတၢင်းၽိတ်းဝႆႉဝႃႈ ပႅတ်ႉလႅၼ် လွင်ႈၶႅပ်းၵၢင်ၸႂ် တႅမ်ႈဝႆႉပႃးဝႃႈ တပ်ႉသိုၵ်းၼႆႉ ၸွႆႈထႅမ်ဝၢၼ်ႈမိူင်းဝႆႉ လၢတ်ႈၼႄၼင်ႇၼႆၶႃႈ။ ၼႂ်းၼိူဝ်ႉၵႂၢမ်းဝွၵ်ႈၸိူဝ်းၼၼ်ႉၶႃႈၼႃႇ ပႃးဝႆႉၶေႃႈသၢၼ်ၶတ်း မိူင်းဝၼ်းတူၵ်း EU လႄႈ ၸုမ်းၸိူဝ်းသၢၼ်ၶတ်း ၶွင်ႇသီႇသိုၵ်းမၢၼ်ႈ CRPH NUG ဢိၵ်ႇတင်း လွင်ႈပႅတ်ႉလႅၼ် ၶႅပ်းၵၢင်ၸႂ် ပၢင်လိူၵ်ႈတင်ႈၸိူဝ်းၼႆႉသေ ပႃးၶေႃႈတိုၵ်းသူၼ်းဝႃႈ ယႃႇႁႂ်ႈၶႁၢပ်ႇၵၢၼ်ၶုၼ်ၶဝ်ႈႁဵတ်း CDM ၸိူဝ်းၼႆႉၼႆဢေႃႈ။ လိူဝ်သေၼၼ်ႉ ယင်းပႃးဝႆႉဝႃႈ ဢၼ်သိုၵ်းမၢၼ်ႈသိမ်းဢႃႇၼႃႇၼၼ်ႉၼႆ ပဵၼ်ၵၢၼ်ထိင်းဢႃႇၼႃႇၵူၺ်းလႄႈ ယုၵ်ႉယွင်ႈဝႃႈ ၵၢၼ်ႁဵတ်းသၢင်ႈ ၶွင်ႇသီႇသိုၵ်းမၢၼ်ႈၼၼ်ႉၼႆ တိုၵ်ႉၸိုဝ်ႈၸႂ်ႈယူႇလႄႈ ၵူၼ်းမိူင်းႁူမ်ႈတုမ် ဢမ်ႇဢိင်ပိုင်ႈၽႂ်ၼႆယူႇယဝ်ႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဝွၵ်ႈၼႆၶႃႈဝႃႈၼႆၼႃႇ ၶွင်ႇသီႇသိုၵ်းမၢၼ်ႈၶဝ်ႁဵတ်းပၢႆႉဝွၵ်ႈသၢၼ်ၶတ်း မိူင်းဝၼ်းတူၵ်းလႄႈ ၸုမ်းလုၵ်ႉၽိုၼ်ႉၶဝ် ႁဵတ်းၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ တိတ်းဝႆႉလၢႆလၢႆတီႈ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇၶႃႈၼေႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ် တုမ်ႉယွၼ်ႈႁူဝ်ၸႂ်ၼႆၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ မေႃသွၼ်ထႆးၶႃႈၼႃႇ ဢၼ်ႁပ်ႉသွၼ်လိၵ်ႈပၼ်လုၵ်ႈႁဵၼ်း ဢမ်ႇမီးမၢႆၾၢင် 126 ၵေႃႉၼၼ်ႉ ၸၢင်ႈတူၵ်းၶွၵ်ႈလႆႈထိုင် 10 ပီၼႆၶႃႈၼေႃႈ။ မေႃသွၼ်ထႆး ၶူးသွၼ်ထႆး ၸႄႈတွၼ်ႈဢၢင်ႇထွင်း မိူင်းထႆးပွတ်းၵၢင် ဢၼ်ႁပ်ႉဝႆႉလုၵ်ႈႁဵၼ်း ဢမ်ႇမီးဝတ်းဝႂ်မၢႆၾၢင် 126 ၵေႃႉ ၵမ်ႈၼမ်ပဵၼ်လုၵ်ႈဢွၼ်ႇမိူင်းတႆးဝႃႈၼႆ။ ဢလူဝ်း လုၵ်ႈဢွၼ်ႇမိူင်းတႆး ပၢႆႈၶဝ်ႈၵႂႃႇတီႈမိူင်းထႆးၶႃႈ။ ယၢမ်းလဵဝ်ၼႆႉ ၺႃးပလိၵ်ႈၾၢႆႇၵူတ်ႇၸႅတ်ႈၵူၼ်းၶဝ်ႈမိူင်းၶဝ် ဢဝ်လိူင်ႈဢဝ်ဢယေးဝႆႉသေ ပေႃးဝႃႈၸႅတ်ႈဢမူႉဝႃႈ မီးတၢင်းၽိတ်းပေႃးၼႆၸိုင် ၸၢင်ႈလႆႈၺႃးတၢမ်ႇၶွၵ်ႈထိုင် 10 ပီၼႆၶႃႈဢေႃႈ။ ၶၢဝ်ႇထႆး ၼေးသျိၼ်း ထီးဝီး ဢွၵ်ႇၵႂႃႇဝႃႈ ဝၼ်းထီႉ 25 လိူၼ်ထူၼ်ႈ 7 ပီ 2023 ၼႆႉ ၼၢင်းသၢဝ် ၵရယႃး ထႃႇသူမ် ၽူႈၵွၼ်းႁူင်းႁဵၼ်း ထႆးရတ်ႉဝိထယႃး မၢႆ 6 ၸႄႈတွၼ်ႈဢၢင်ႇထွင်း မႃးတိူင်ႇလၢတ်ႈယွၼ်းတၢင်းၸွႆႈထႅမ်တီႈ ၶွင်ႇသီႇၽူႈတၢင်ၼႃႈ သၽႃးထၼၢႆးၶႂၢမ်း မိူင်းထႆးဝႃႈ မၼ်းၼၢင်းလႄႈ ၶူးသွၼ်ဢိၵ်ႇပႃး ၽူႈယႂ်ႇၵူၼ်းလူင် တင်းသဵင်ႈႁႃႈၵေႃႉၼႆႉ ၺႃးပလိၵ်ႈၾၢႆႇၵူတ်ႇၸႅတ်ႈၵူၼ်းၶဝ်ႈမိူင်း ตม. ဢၢင်ႇထွင်းၶဝ် ဢဝ်တၢင်းၽိတ်း ယွၼ်ႉပိူဝ်ႈဝႃႈ ႁပ်ႉသွၼ်လိၵ်ႈပၼ်လုၵ်ႈဢွၼ်ႇ ဢမ်ႇမီးဝတ်းဝႂ် 126 ၵေႃႉ ဝႃႈၼႆဢေႃႈ။ တီႈတႄႉမၼ်းၼႆႉ မီးၸႂ်ဢီးလူၼိူဝ်လုၵ်ႈဢွၼ်ႇ ၵူဝ်လုၵ်ႈဢွၼ်ႇၶဝ် ဢမ်ႇလႆႈႁဵၼ်းပိင်ႇၺႃႇလႄႈ လႆႈႁပ်ႉဝႆႉႁဵတ်းၸိူင်ႉၼၼ်ၵူၺ်း လႆႈႁဵတ်းၸွမ်းၼင်ႇပၵ်းပိူင် လုင်းၾၢႆႇပၢႆးပိင်ႇၺႃႇၶဝ် တမ်းဝၢင်းဝႆႉၼႆၶႃႈဢေႃႈ။ မိူဝ်ႈဢွၼ်တၢင်းၵေႃႈ လႆႈႁပ်ႉလုၵ်ႈဢွၼ်ႇဢမ်ႇမီးဝႂ် ဢၼ်လုၵ်ႉမႃးတီႈၵဵင်းႁၢႆးၼႆၼေႃႈ ၵမ်ႈၼမ်ပဵၼ်လုၵ်ႈဢွၼ်ႇၸၢဝ်းဢႃႇၶႃႇ မႃးယူႇတီႈႁူင်းႁဵၼ်းလုၵ်ႈဢွၼ်ႇၽၢၼ်ပေႃႈမႄႈ။ မိူဝ်ႈပီၵၢႆၶႃႈၼေႃႈ မိူဝ်ႈပီၵၢႆပီဢွၼ် ၶဝ်မႃးႁဵၼ်းၼိုင်ႈပွၵ်ႈလႂ်ၼႆႉ မီးယူႇ 40 ပၢႆၶႃႈ။ ဢၼ်ၶူးၶဝ်ၼႆႉၵေႃႈ ယွၼ်းပၼ်ဝႂ်ၵပ်းတူဝ် ဝႂ်ႁူဝ်သုၼ် ဝႂ်လုၵ်ႈႁဵၼ်းသေၵေႃႈ တၢင်ႇယွၼ်းပၼ်ပႃး ငိုၼ်းၵမ်ႉထႅမ်ပၢႆးပိင်ႇၺႃႇ တီႈလူင်ပွင်ၸိုင်ႈၸိူဝ်းၼႆႉသေ လူးၵွၼ်ႇၶႃႈၼေႃႈ။ ထိုင်မႃးပီၼႆႉၶႃႈၼႃႇ ၶဝ်ႁၼ်ဝႃႈ ႁူင်းႁဵၼ်း သွၼ်လိၵ်ႈပၼ်လီလႄႈ မီးလုၵ်ႈဢွၼ်ႇဢမ်ႇမီးဝႂ် ၶဝ်ႈမႃးထႅင်ႈ 74 ၵေႃႉၶႃႈ။ ၵူၺ်းၵႃႈဝႃႈ လုမ်းပၢႆးပိင်ႇၺႃႇ ဢမ်ႇႁပ်ႉႁွင်းသေပၢႆဢမ်ႇၵႃး လၢတ်ႈပလိၵ်ႈႁၢၼ်ၶဝ် မႃးတီႉၺွပ်းဢဝ်လုၵ်ႈဢွၼ်ႇ မိူဝ်းသူင်ႇတီႈလႅၼ်လိၼ် မိူဝ်ႈဝၼ်းထီႉ 6 လိူၼ်ထူၼ်ႈ 7 ပီ 2023 ၺွပ်းၵႂႃႇတင်းဢၼ်ၵဝ်ႇလႄႈတင်းဢၼ်မႂ်ႇ 126 ၵေႃႉ။ တေႃႈလဵဝ်ၼႆႉၼႆ သူင်ႇမိူဝ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၶိုၼ်း ၵမ်ႈၼမ်ယဝ်ႉၶႃႈ။ ၵမ်ႈၽွင်ႈ ဢၼ်မီးဝႂ်ႁူဝ်သုၼ်တႄႉၵေႃႈ ပႆႇသူင်ႇၶိုၼ်းၶႃႈၼႃႇ။ ၵူၺ်းၵႃႈဝႃႈ လုၵ်ႈဢွၼ်ႇဢမ်ႇပႆႇလႆႈၶဝ်ႈႁဵၼ်း တေႃႇထိုင်ယၢမ်းလဵဝ်ၼႆၶႃႈဢေႃႈ။ ၶူးသွၼ်ၶဝ်လႄႈ ၽူႈယႂ်ႇဝၢၼ်ႈၵေႃႈ ၺႃးဢဝ်လိူင်ႈဝႆႉ ဢၼ်ဝႃႈလူၺ်ႈ ဢွၼ်ၵူၼ်းၶဝ်ႈမိူင်းၽိတ်းမၢႆမီႈ ၶဝ်ႈမႃးမိူင်းထႆးၶႃႈ ပၼ်တီႈယူႇတီႈသဝ်းဝႆႉႁင်း ၵူၼ်းၶဝ်ႈမိူင်းၽိတ်းမၢႆမီႈၶႃႈၼေႃႈ။ ပေႃးဝႃႈတေတတ်းသိၼ်ဝႃႈ မီးတၢင်းၽိတ်းပေႃးၼႆၸိုင် ၸၢင်ႈၺႃးတၢမ်ႇၶွၵ်ႈထိုင် 10 ပီ ဢမ်ႇၼၼ်ၵေႃႈ တၢမ်ႇငိုၼ်းထိုင် 100,000 ဝၢတ်ႇ ဢမ်ႇၼၼ်ၵေႃႈ တၢမ်ႇၶွၵ်ႈတၢမ်ႇငိုၼ်း တင်းသွင်ပိူင်ၼႆၶႃႈၼေႃႈ။ ၵဵဝ်ႇၵပ်းပႃးလွင်ႈၼႆႉၶႃႈ ၽူႈမၢႆၵူႈလွင်ႈလွင်ႈ ၸုမ်းၶွင်ႇသီႇၽူႈတၢင်လၢတ်ႈ မွၵ်ႇလၢတ်ႈဝႃႈ တင်ႈတႄႇႁူႉၶၢဝ်ႇလွင်ႈၼႆႉမႃးၶႃႈၼေႃႈ ၶဝ်လႆႈၵူတ်ႇၸႅတ်ႈတူၺ်းယဝ်ႉ ဢၼ်ဢွၼ်လုၵ်ႈဢွၼ်ႇၶဝ် ပၢႆႈၶဝ်ႈမႃးတီႈၼႂ်းမိူင်းထႆးၼႆႉ ဢမ်ႇၸႂ်ႈၶူးၶဝ်ၶႃႈၼေႃႈ ပဵၼ်ပေႃႈမႄႈပီႈၼွင်ႉလုၵ်ႈဢွၼ်ႇၶဝ်ၸိူင်ႉၼၼ်ၵူၺ်းၶႃႈ။ ဢၼ်ႁပ်ႉသွၼ်ပၼ်လိၵ်ႈလုၵ်ႈဢွၼ်ႇၶဝ်ၵေႃႈ ႁဵတ်းၸွမ်းၼင်ႇပၵ်းပိူင် ႁဵတ်းၸွမ်းၼင်ႇမၢႆမီႈ သုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇ ၸုမ်းမိူင်းလုမ်ႈၾႃႉ UNICEF လႄႈ ၶူးၶဝ်ဢမ်ႇမီးတၢင်းၽိတ်းသင် ၵွပ်ႈပိူဝ်ႈၼၼ်လႄႈ တေၸွႆႈလၢတ်ႈပၼ်ထိုင်တီႈ ဝႃႈၼႆၶႃႈဢေႃႈ။ ဢၼ်ပဵၼ်ႁူဝ်ပဝ်ႈမူႇလၼိထိ ၵပ်းသၢၼ်လွင်ႈၾိင်ႈငႄႈလႄႈ ၽူႈၸွႆႈထႅမ်သုၼ်ႇလႆႈလုၵ်ႈဢွၼ်ႇၽၢၼ်မိူင်း လၢတ်ႈတီႈသိုဝ်ႇၶၢဝ်ႇ ထႆး PBS ဝႃႈ လုၵ်ႈဢွၼ်ႇဢမ်ႇမီးဝတ်းဝႂ် ႁဵၼ်းလိၵ်ႈယူႇတီႈမိူင်းထႆးၼႆႉ ဢမ်ႇၸႂ်ႈလွင်ႈလၢၵ်ႇလၢႆးသင်။ မိူင်းထႆးၼႆႉ ၶဝ်မီးဝႆႉပၵ်းပိူင် Education for All ပၢႆးပိင်ႇၺႃႇပုၼ်ႈတႃႇၵူႈၵေႃႉ ၸဵမ်မိူဝ်ႈပီ 2005။ ယၢမ်းလဵဝ် တီႈမိူင်းထႆး မီးလုၵ်ႈဢွၼ်ႇဢမ်ႇမီးဝတ်းဝႂ်ထႆး ၶဝ်ႈႁဵၼ်းမီးယူႇမွၵ်ႈ 80,000 ပၢႆၶႃႈ။ ၸႄႈတွၼ်ႈၵဵင်းမႂ်ႇ ၼမ်လိူဝ်သေပိူၼ်ႈသုတ်း မီး 12,000 ပၢႆ၊ တီႈၸႄႈတွၼ်ႈၵဵင်းႁၢႆး မီး 7,000 ပၢႆ။ တႃႇတေလုမ်းလႃးတူၺ်းထိုင်လုၵ်ႈဢွၼ်ႇၸိူဝ်းၼႆႉၶႃႈၼႃႇ သုၼ်ႇလႆႈႁဵၼ်းသွၼ်ပိင်ႇၺႃႇၼႆႉ လမ်ႇလွင်ႈတႄႉတႄႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း လွင်ႈယႂ်ႇၼႆၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈဢေႃႈ။ ၶႃႈ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈႁၼ်လႆႈဝႃႈ ဝတ်းဝႂ်လုၵ်ႈဢွၼ်ႇၶႃႈၼေႃႈ သုၼ်ႇလႆႈလုၵ်ႈဢွၼ်ႇလႄႈ ၸိူဝ်းၼႆႉၵေႃႈ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉၼႆၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ၼၼ်ႉၼႃႇဝႃႈ ဝတ်းဝႂ်ဢၼ်ဝႃႈၼႆႉၼေႃႈ ငဝ်းလၢႆးမၼ်းတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈၼႆၵေႃႈ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။